မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ႁိုင်ဢမ်ႇလႆႈမႃးလၢတ်ႈတေႃႇၵၼ်ၶႃႈၼေႃႈ။ မိူဝ်ႈၼႆႉၵေႃႈ မႃးလၢတ်ႈတေႃႇၵၼ် ဢုပ်ႇၵၼ် ဢဝ်တၢင်းႁူႉလီလီ မႃးတွၼ်ႈပၼ်ၵၼ်။ ပေႃးဝႃႈ ၵေႃႉလႂ် ၸဝ်ႈလႂ် ၶႂ်ႈထၢမ်တူၺ်း မၢႆၽူင်းတူဝ်ၵဝ်ႇ မၢႆၸၢၵ်ႈလၢတ်ႈတူဝ်ၵဝ်ႇ ပေႃးၶႂ်ႈထၢမ်တူၺ်းဝႃႈ ၸွင်ႇလီ ၸွင်ႇတေမီးငိုၼ်း ၸွင်ႇတေလွတ်ႈၽေး ၸွင်ႇမီးပိၺ်ႇၺႃႇ ၸွင်ႇတၢင်းႁၵ်ႉလီ ၸိူဝ်းၼႆႉၵေႃႈ ထၢမ်မႃးလႆႈၶႃႈၼေႃႈ။ ပေႃးဝႃႈပဵၼ်မႄႈႁၢင်ႉ ပဵၼ်မႄႈမၢႆႈ ၶႂ်ႈမီးၽူဝ်ၼႆၵေႃႈ ၸွမ်းတီႈၶဝ်ဝႃႈ မၢႆၽူင်းႁဝ်းၼႆႉ မိူဝ်ႈလႂ်တေမီးၵေႃႉႁၵ်ႉ လုင်းသြႃႇၼႆႉၵေႃႈ ထၢမ်ၶဝ်ႈမႃးလႆႈၼေႃႈ။ ၸိူဝ်းပဵၼ်ၵူၼ်းၸၢႆး ပဵၼ်မၢဝ်ႇ ပဵၼ်ပေႃႈႁၢင်ႉ ပဵၼ်ပေႃႈမၢႆႈၼႆၵေႃႈ တႅမ်ႈထၢမ်မႃးဝႃႈ ၵေႃႈဝႃႈ တေၶဝ်ႈဝႃႈ တူဝ်ၼႅတ်ႈဢဝ်ၵၼ်ၼႃႇ။ ၵူၼ်းႁဝ်းၼႆႉ ပဵၼ်ထမ်ႇမၸၢတ်ႈ ဢမ်ႇဝႃႈၼူၵ်ႉၼႃႇ ဢမ်ႇဝႃႈၵူၼ်း ဢမ်ႇဝႃႈမဵဝ်းလႂ်လႄႈ ပိူၼ်ႈယူႇၸွမ်းၵၼ် တူဝ်ပေႃႈတူဝ်မႄႈ။ ပေႃးယူႇၸွမ်းၵၼ် တူဝ်ပေႃႈတူဝ်မႄႈၼၼ်ႉ မၼ်းပဵၼ်သၽႃႇဝ ၼႂ်းမိူင်းလေႃးၵ မၼ်းၵေႃႈမီးၵေႃႉမီးၵူႈၼႃႇ။ ပေႃးမီးၵေႃႉမီးၵူႈၵေႃႈ ၵျေႃႇၸႂ် သိူဝ်းၸႂ် မူၼ်ႈၸႂ်ၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵူၺ်းၵႃႈ ပေႃးဝႃႈ ၸိူဝ်းၸႃႉ မီးၼႃႈႁိူၼ်းၼေႃႈ သမ်ႉၶႂ်ႈထၢမ်ဝႃႈ မၢႆၽူင်းၶႃႈၼႆႉ ပေႃးၸႂ်ႉ ၸွင်ႇလွတ်ႈၽေး ၸွင်ႇယူႇလီၵိၼ်ဝၢၼ် ၸွင်ႇမီးငိုၼ်းမီးၶမ်းၼႆၵေႃႈလႆႈၼႃႇ ထူဝ်းထၢမ်မႃးၼႃႇ။ ပေႃးထၢမ်မႃးၵေႃႈ တေလႆႈတူၺ်းပၼ်ၵၼ်ၼႃႇ။ ၵေႃႉၼႆႉထၢမ်မႃးဢွၼ်တၢင်း 094 629 8432။ ၵေႃႉၼႆႉၵေႃႈ တေႃႇတေၸႂ်ႉလႆႈၼႃႇ ပဵၼ်မၢႆၽူင်းတီႈတေႃႇတေၸႂ်ႉလႆႈ။ 94 လၢတ်ႈၵႂၢမ်းလႅတ်း၊ 46 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်၊ 62 လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း၊ 29 ႁဵတ်းသင်ၵေႃႈၶႅမ်ႉ၊ 98 မီးၽုင်းတၶူဝ်း မီးဢမ်းၼၢတ်ႈ မီးပႃႇရမီႇၼႃႇ။ 84 ၸၢင်ႈပဵၼ်ႁူင်းၶဝ်ႈၸဵပ်း ပဵၼ်သႆႈၸဵပ်း ပဵၼ်တွင်ႉၸဵပ်း။ 34 ၼႆႉ လၢတ်ႈၵႂၢမ်း ၵႆႉလူႉၵႆႉလႅဝ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မီးတၢင်းလီ လႄႈ မီးတၢင်းဢမ်ႇလီၶႃႈၼေႃႈ။ ၶၢႆႉၽတ်ႉလူမ်းႁႂ်ႈၵမ်း မၼ်းပႆႇမႅၼ်ႈၽၢႆႇလီၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးဝႃႈ ၶႂ်ႈတူၺ်းဢၼ်လီလီမၼ်းၼႆၵေႃႈ တီႈလုင်းသြႃႇၼႆႉ မီးၶၢႆၼေႃႈ။ ပေႃးၽႂ်ၶႂ်ႈၸႂ်ႉမၢႆၽူင်းလီ မၢႆၸၢၵ်ႈလၢတ်ႈလီၼႆၵေႃႈ ၵပ်းသိုပ်ႇမႃးတီႈလုင်းသြႃႇၼႃႇ။ ပေႃးၵပ်းသိုပ်ႇမႃးတီႈၼႆႈ လႆႈမၢႆၽူင်းလီ လႆႈမၢႆၸၢၵ်ႈလၢတ်ႈဢၼ်လီၵႂႃႇ။ ဢၼ်ၼႆႉၵေႃႈ 065 7620 ဢၼ်ၼႆႉမၼ်းလီၶႃႈ ဢဝ်ပႅတ်ႈႁႂ်ႈၼႃႇ။ ပေႃးဝႃႈ 7667 ၼႆႉ ပိူၼ်ႈဝႃႈ ယႃႇပေၸႂ်ႉၼေႃႈ။ 7667 ၼႆႉ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်းၼႃႇ ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေးဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ် ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ်ၼႃႇ။ 7667 ၼႆႉမၼ်းလီ ဢၼ်ၼႆႉသမ်ႉ 085-923-9596 ဢၼ်ၼႆႉ ၶႅမ်ႉၵႄႈၼႃႇ။ ဢၼ်ၼႆႉလီ လီၵူႈမဵဝ်း ဢၼ်ၼႆႉတႄႉ လီတႄႉၼႃႇ။ ဢၼ်ၼႆႉသမ်ႉ 092-554-4798 ဢၼ်ၼႆႉလီၶႃႈ ဢၼ်ၼႆႉလီဢႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးဝႃႈ မၢင်ၵေႃႉ ထူဝ်းမႃးထၢမ်လုင်းသြႃႇဝႃႈ လုင်းသြႃႇ ဢၼ်ပိူဝ်းထူဝ်းလီလီ မၢႆၽူင်းလီလီ မၢႆၸၢၵ်ႈလၢတ်ႈလီလီၼႆႉ ၶႃႈၵႂႃႇႁႃၼႆႉ 3 ဝၼ်းဢမ်ႇလႆႈ ဢၼ်ၼႃႇ လုင်းသြႃႇ။ ၶႃႈၵႂႃႇႁႃလၢႆဝၼ်းၼႃႇ မၼ်းဢမ်ႇလႆႈ။ ၵုင်းထဵပ်ႈၼႆႉ ႁႃယၢပ်ႇၼႃႇ ၶဝ်ဝႃႈၸိူင်ႉၼၼ်။ ပေႃးႁႃယၢပ်ႇၼေႃႈ ပေႃးဝႃႈႁႃယၢပ်ႇၼႆၵေႃႈ သင်ႇမႃးတီႈၼႆႈၼႃႇ သင်ႇမႃးတီႈလုင်းသြႃႇၼႆႉ လုင်းသြႃႇတေသူင်ႇပၼ်သူၸဝ်ႈ တေသူင်ႇပၼ်သူၸဝ်ႈ။ ၵႃႈသူင်ႇပႆသၼီး 30 ဝၢတ်ႇ သူင်ႇထိုင်တီႈယူႇၵမ်းလဵဝ်ၼႃႇ။ 094-463-6586 ဢၼ်ၼႆႉလီယဝ်ႉၶႃႈ။ ၸိုဝ်ႈၸၢႆးၸၢမ်ႇဢူးၶႃႈဢေႃႈ။ မၢႆၽူင်းၶႃႈ ၸွင်ႇလီၶႃႈ။ လီၶႃႈဢေႃႈ။ ၸိုဝ်ႈၸၢမ်ႇဢူးၼႆႉၼႃႇ ၸိုဝ်ႈၸၢမ်ႇဢူးၶႃႈဢေႃႈ။ ၶႅမ်ႉၶႃႈ ဢၼ်ၼႆႉလီဢႃႈ လီဢႃႈၼႃႇ လီၵူႈတူဝ် ၶႅမ်ႉၵူႈတူဝ်ၼႃႇ။ 083-936-824 ဢၼ်ၼႆႉၵေႃႈၶႅမ်ႉဢႃႈ ဢၼ်ၼႆႉၵေႃႈလီဢႃႈ လီယူႇၶႃႈ။ ဢၼ်ၼႆႉၵေႃႈၸႂ်ႉလႆႈဝႃႈၼႃႇ 3663 ၼႆႉ ႁၵ်ႉ တၢင်းႁၵ်ႉလီၼႃႇ။ 061-786-2519 ဢၼ်ၼႆႉၵေႃႈလီယူႇၶႃႈၼႃႇ။ 061-786-2519 ဢၼ်ၼႆႉလီၶႃႈၼႃႇ။ 062-786-2519 လီၶႃႈ လီ ဢၼ်ၼႆႉလီၶႃႈၼႃႇ။ 093-615-6998 ၼႃႇ 6998 ၵေႃႈ ပေႃး 98 ၵႂႃႇယူႇတၢင်းပၢႆၼႆႉ ပဵၼ်ၵူၼ်းၸႂ်ၵႅမ်ႇၼႃႇ ပဵၼ်ၵူၼ်းၸႂ်ၵႅမ်ႇ။ ယဝ်ႉၵေႃႈ ပေႃး 98 ၵႂႃႇယူႇတၢင်းပၢႆၼႆႉ မၼ်းပေႃးလီႁၵ်ႉၵႃႈ ၵႃႈၶႅမ်ႉၼႃႇ ၸႂ်ႉလႆႈၵႅင်ႈဢႃႈၼႃႇ။ 98 ႁႂ်ႈ 89 ႁႂ်ႈၼႆႉ မၼ်းပေႃးမီးမဵတ်ႉတႃႇ မဵတ်ႉတႃႇမီးၶႃႈၼႃႇ။ သြႃႇႁဝ်းဝႃႈ ပေႃး 8 ယူႇတၢင်းပၢႆၼႆႉ မၢင်ၵေႃႉၵေႃႈ ငိုၼ်းမၼ်းၵဵပ်းလႆႈၼႃႇ ငိုၼ်းမၼ်းၵဵပ်းလႆႈ။ မၢင်ၵေႃႉၵေႃႈဝႃႈ ၸႂ်ၵႅမ်ႇၼႃႇ သြႃႇႁဝ်းသွၼ်ၸိူင်ႉၼၼ်ၼႃႇ။ ပေႃး 8 ၵႂႃႇယူႇတၢင်းပၢႆၼႆႉ ၸႂ်ၵႅမ်ႇ ၸႂ်ဝႆးၼႃႇ။ ယဝ်ႉၵေႃႈ ငိုၼ်းမၼ်းၵဵပ်းလႆႈၼႃႇ မၼ်းၸူႉလႆႈ မၼ်းႁွမ်လႆႈၼႃႇ မႃးၶွင်သဵင်ႈၶိုၼ်းတႄႉတႄႉၼႃႇ။ 094-721-5448 ဢၼ်ၼႆႉတႄႉဢမ်ႇလီ မၼ်းမီး 721 721 တႄႉဢမ်ႇလီ ဢမ်ႇလီ ဢမ်ႇလီ။ 094-742-4389 ဢၼ်ၼႆႉၵေႃႈဢမ်ႇလီၶႃႈ။ ပေႃးဝႃႈ ပေႃးမီး 43 ၼႆႉ ၵေႃႈ ၵႆႉသူပ်းၵျၢမ်းဢႃႈ ၵႆႉလၢတ်ႈလီဝႃႈပီ ဝႃႈဝိင်ပိူၼ်ႈၵႃႈ ၵေႃႈသတိသူပ်းၵျၢမ်းဢႃႈၼႃႇ ၵေႃႈၸႂ်ႉလႆႈ ၸႂ်ႉ 094-742-4389 ဢၼ်ၼႆႉ ၸႂ်ႉၼႄၼႃႇ။ မႂ်ႇသုင်ၶႃႈ ပေႃႈသြႃႇလူင်ႁဝ်းၶႃႈ မႂ်ႇသုင်ၶႃႈ။ ဢႃႇၸၢၼ်ႇသႅင်ၶိူဝ်းသုင်ၵေးသီးၼေႃႈ မႂ်ႇသုင်ၶႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ 093-226-1198 ၼႃႇ။ ၼႆႉၵေႃႈၸႂ်ႉလႆႈၼႃႇ ၸႂ်ႉၼႆႉၵေႃႈလႆႈ။ ၵူၺ်းၵႃႈ ပေႃး 98 89 98 ယူႇတၢင်းပၢႆၼႆႉ မၼ်းပေႃးမီးမဵတ်ႉတႃႇ မၼ်းလီႁၵ်ႉၼႃႇ မၼ်းလီႁၵ်ႉ တၢင်းႁၵ်ႉမၼ်းပေႃးလီၼႃႇ တၢင်းပိူၼ်ႈပေႃးႁၵ်ႉၵႃႈႁိုဝ် ယဝ်ႉၵေႃႈ ၸႂ်ႉလႆႈ မၼ်းလီယူႇၼႃႇ။ တႄႇဝႃႈ မၢင်ၵေႃႉၵေႃႈဝႃႈ ငိုၼ်းယူႇၼႃႇ 98 ၼႆႉၵေႃႈ ဝႆႉတၢင်းပၢႆၼႆႉ ငိုၼ်းယူႇ ငိုၼ်းၼႆႉမႃးၵေႃႈ ပူၼ်ႉၵႂႃႇ မႃးယူႇ ငိုၼ်းမၼ်းၵဵပ်း မၼ်းၸူႉလႆႈၼႃႇ မၼ်းႁွမ်လႆႈ ပေႃးမႃးၵေႃႈ ပူၼ်ႉၵႂႃႇ မႃးၵေႃႈ ပူၼ်ႉၵႂႃႇၼႆႉ။ မွၵ်ႇႁွမ်ၶိူဝ်းၼေႃႈ 061-910 8056 ဢၼ်ၼႆႉမၼ်းလီ မၼ်းမီးသုၼ်သၢမ်တူဝ်။ ပေႃးႁဝ်းၵႂႃႇၸႂ်ႉမၢႆၽူင်းၼႆႉ ႁဝ်းသုၼ်ဢဝ်တူဝ်လဵဝ်ၵူၺ်းၼႃႇ၊ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ပေႃးသိုဝ်ႉမၢႆၽူင်းၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ၼွင်ႉၽိမ်းၽူး ဢၼ်ၼႆႉ 081 603 9864 ၼႃႇ။ ဢၼ်ၼႆႉမၼ်းလီၶႃႈ၊ 603 မၼ်းလီ၊ ဢဝ်ပႅတ်ႈႁႂ်ႈၼႃႇ၊ 81 ၵေႃႈမၼ်းလီ၊ ဢၼ်ၼႆႉမၼ်းလီၶႃႈ။ မႆႉလီ မႆႉလီၶႃႈ၊ မႆႉလီ ယင်းမႆႉလီၶႃႈ။ 081 603 9864 မႆႉလီၶႃႈ။ မၼ်းလီၶႃႈၼေႃႈ။ 094 9499 589 ၼႃႇ၊ ဢၼ်ၼႆႉၶႅမ်ႉဢႃႉၼေႃႈ၊ ၶႅမ်ႉဢႃႉ။ ၵူၺ်းၵႃႈ ၵေႃႈၸႂ်ႉၵႂႃႇၼႃႇ ၸႂ်ႉလႄႈ။ 091 726 9829 ၼႃႇ။ ဢၼ်ၼႆႉမၼ်းမီး 72 ၼႃႇ၊ 72 ၼႆႉမၼ်းမီးငိုၼ်းၼႃႇၵႄႈ၊ ပိူၼ်ႈဝႃႈၼၼ်ၼႃႇ၊ 72 ၼႆႉမၼ်းၽၢၼ်ငိုၼ်း မၼ်းမီးငိုၼ်း။ 72 27 ၼႆႉ မၼ်းမီးငိုၼ်း ပိူၼ်ႈဝႃႈၸိူင်ႉၼၼ်ၼႃႇ။ ၼႆႉႁၢမ်ႈ 065 2 0 0 2 0 0 5 1 1 ဢၼ်ၼႆႉမၼ်းလီၶႃႈ။ 50 ၵေႃႈဢမ်ႇလီ၊ 200 ၵေႃႈဢမ်ႇလီ။ ဢၼ်ၼႆႉတႄႉဢမ်ႇလီၶႃႈ၊ ဢဝ်ပႅတ်ႈႁႂ်ႈၼႃႇ၊ ယႃႇပေၸႂ်ႉ။ 062 732 4414 ဢၼ်ၼႆႉမၼ်းမီး 273 ၶႃႈ။ 27 ၼႆႉၵေႃႈဢမ်ႇလီ၊ 73 ၵေႃႈဢမ်ႇလီ။ ဢၼ်ၼႆႉတႄႉဢမ်ႇလီၶႃႈ၊ ဢမ်ႇလီ။ မွၵ်ႇႁၵ်ႉၶိူဝ်း 085 618 9553 ၼႃႇ၊ မၼ်းမီး 18 1881 ၼႆႉ ပိူၼ်ႈၸႂ်ႉၼႃႇ၊ မၼ်းလီ။ 1881 ၼႆႉ ပိူၼ်ႈႁူႉၵဵတ်းၸူးႁဝ်း၊ ႁဵတ်းၵၢၼ်ၵႃႈလႂ်ၵေႃႈ ဢမ်ႇလႆႈငိုၼ်း၊ ၺႃးပႅတ်ႉၺႃးလႅၼ်ၼႃႇ။ ဢၼ်ၼႆႉ ဢမ်ႇလီၶႃႈၼေႃႈ၊ ဢမ်ႇလီၶႃႈ၊ ဢဝ်ပႅတ်ႈႁႂ်ႈလႃႈ။ 067 688 9899 ၼႃႇ။ ၼေႃႈ၊ မၼ်းမီး 67 6776 ၼႆႉ၊ 6776 ၼႆႉ မၼ်းလႆႈသတိ သုၵ်းၶဝ်ႈသဝ်သႅၵ်ႉၼႃႇ မၼ်းလီ။ မႂ်ႇသုင်ၶႃႈ 092 186 9852 ဢၼ်ၼႆႉမၼ်းလီ၊ မၼ်းပဵၼ် 21 ၵေႃႈဢမ်ႇလီ၊ 18 ၵေႃႈဢမ်ႇလီ၊ ဢၼ်ၼႆႉမၼ်းလီၶႃႈ။ 061 376 5405 ဢၼ်ၼႆႉၵေႃႈဢမ်ႇလီ။ ပေႃးဝႃႈ 13 ၵေႃႈဢမ်ႇလီ၊ 37 ၵေႃႈဢမ်ႇလီ၊ 76 ၵေႃႈဢမ်ႇလီ၊ 40 ၵေႃႈဢမ်ႇလီ၊ 05 ၵေႃႈဢမ်ႇလီ၊ ဢၼ်ၼႆႉဢမ်ႇလီၶႃႈၼေႃႈ။ ၵမ်းၼႆႉ 062 842 5596 ၼႃႇ၊ ဢၼ်ၼႆႉတႄႉ ၸႂ်ႉလႆႈၼႃႇ၊ ၸႂ်ႉလႆႈ ၸႂ်ႉတိုဝ်းလႆႈၶႃႈ။ ပေႃးဝႃႈမၼ်းမီး 12 21 ၼႆႉၵေႃႈ တၢင်းႁၵ်ႉဢမ်ႇလီၼႃႇ၊ 1881 ၼႆႉ ၺႃးပႅတ်ႉၺႃးလႅၼ်ၼေႃႈ၊ ပိူၼ်ႈႁူႉၵဵတ်းၸူးႁဝ်းၼႃႇ၊ ႁဵတ်းၵၢၼ်တီႈလႂ်ၵေႃႈ ဢမ်ႇလႆႈငိုၼ်းၼေႃႈ၊ 1881 ၼႆႉ ၺႃးပႅတ်ႉၺႃးလႅၼ်။ ၵမ်းၼႆႉ 3773 ၼႃႇ၊ ဢၼ်ၼႆႉၵေႃႈ ၺႃးၽေးၼႃႇ၊ လူတ်ႉၽေး လူတ်ႉၽေးၵႃး 3773 ၼႆႉ ၺႃးၽေးၼမ်ၼႃႇ။ 3773 ၼႆႉ ၺႃးၽေးၼမ်ၼႃႇ ဢမ်ႇလီၸႂ်ႉ။ 6776 ဢၼ်ၼႆႉ မူၺ်ႉလူင်၊ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်းၼႃႇ ဢမ်ႇတၼ်းၺႃးၽေးၵေႃႈၺႃးၽေးၼႃႇ။ 6776 ၼႆႉၵေႃႈဢမ်ႇလီၼႃႇ။ 6776 ၼႆႉ ပိူၼ်ႈၸႂ်ႉၼႃႇ ယႃႇပေၸႂ်ႉ။ 09988976 ၼႃႇ မၼ်းမီး 76 76 67 ၼႆႉ ပိူၼ်ႈဢမ်ႇဢဝ် ပိူၼ်ႈၸႂ်ႉၶႃႈ ယႃႇပေၸႂ်ႉလႄႈၼႃႇ ၽေးၼမ်ၼႃႇ ဢၼ်ဢၼ်တရၢႆးၼႃႇ ဢၼ်တရၢႆးၼမ်။ 0993698877 ၼႃႇ ဢၼ်ၼႆႉၸႂ်ႉလႆႈယူႇၶႃႈ ၼႆႉၸႂ်ႉလႆႈယူႇၼႃႇ 8877 ၼႆႉၸႂ်ႉလႆႈယူႇၼႃႇ။ 0617901547 ၼႃႇ ဢၼ်ၼႆႉမၼ်းမီး 01 ၼႃႇ 01 ၼႆႉမၼ်းလီ ၸၢင်ႈပဵၼ်သၢႆတႃလူႉ ၸၢင်ႈပဵၼ်ႁူဝ်ၶႆႈ ပဵၼ်ဝတ်း မၢႆၵဵၼ်း ႁူဝ်ၶႆႈၽၢႆႇလဵဝ်ၸိူင်ႉၼႆ ဢၼ်ၼႆႉဢမ်ႇလီၶႃႈ။ 094761 ဢၼ်ၼႆႉၵေႃႈဢမ်ႇလီ ပေႃးမီး 76 ၼႆႉဢမ်ႇလီၶႃႈၼႃႇ။ 76 67 ၼႆႉဢမ်ႇလီ 76 67 မၼ်းဢမ်ႇလီၶႃႈ ဢမ်ႇလီ။ 288 ဢမ်ႇၸႂ်ႈ 1881 ၵေႃႈဢမ်ႇလီၼႃႇ 2772 ၵေႃႈဢမ်ႇလီ 3773 ၵေႃႈဢမ်ႇလီ 1881 ၵေႃႈဢမ်ႇလီ 6776 ၵေႃႈဢမ်ႇလီၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈၼႃႇ။ မၢႆၽူင်းၼႆႉ လူဝ်ႇလႆႈဝႄႈ ဢၼ်တီႈယႃႇပေၸႂ်ႉၼႆႉ 1221 ၼႆႉ တၢင်းႁၵ်ႉဢမ်ႇလီ၊ 1331 မၼ်းမီးလၢပ်ႈၼေႃႈ၊ 1881 ၺႃးပႅတ်ႉၺႃးလႅၼ်ၼေႃႈ၊ 2772 ဢၼ်ၼႆႉၵေႃႈ ၽၢၼ်ငိုၼ်းၼႃႇ၊ 3773 ၼႆႉ ၺႃးၽေးၼမ်ၼႃႇ၊ 6776 ဢၼ်ၼႆႉၵေႃႈ လီၵူဝ်ၼႃႇ မူၺ်ႉလူင် 6776 ၼႃႇ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ယႃႇပေၸႂ်ႉၼႃႇ။ သူၸဝ်ႈလွင်ႈလိူၵ်ႈၸႂ်ႉဢၼ်လီမၼ်းၼႃႇ၊ ၸႂ်ႉဢၼ်လီမၼ်း၊ ပေႃးၸႂ်ႉဢၼ်လီမၼ်းၼႆႉ မၼ်းတေလီၵူႈမဵဝ်းဢႃႉၼႃႇ။ ၵၢၼ်ငိုၼ်းၵေႃႈလီ၊ တၢင်းႁၵ်ႉၵေႃႈလီ၊ ၵၢၼ်ငၢၼ်းၵေႃႈလီ။ ၵူၺ်းၵႃႈ ပေႃးၶႂ်ႈႁူႉဝႃႈ မၼ်းလီၽၢႆႇလႂ်ၼႆ လူဝ်ႇထၢမ်ၼႃႇ။ မၼ်း တီႈပွင်ႇမၼ်းၼႆႉ မၼ်းလီ မၼ်းၸႂ်ႈဝႃႈတေလီၵူႈမဵဝ်း။ ပေႃးႁႂ်ႈမႅၼ်ႈၸွမ်းတၢင်းလူဝ်ႇၸဝ်ႈၵဝ်ႇ မႅၼ်ႈၸွမ်းၼႃႈၵၢၼ်ၸဝ်ႈၵဝ်ႇၼႆ လူဝ်ႇထၢမ်လုင်းသြႃႇၶွင်ၵႃႈသိုဝ်ႈၼႃႇ။ ပေႃးၶႂ်ႈႁႂ်ႈမႅၼ်ႈၸွမ်းတၢင်းလူဝ်ႇႁဝ်း ၼႃႈၵၢၼ်ႁဝ်းၼႃႇ ႁဝ်းလူဝ်ႇသင်ၼႃႇ။ ပေႃးႁဝ်းလူဝ်ႇသင် ႁဝ်းလႆႈၼၼ်ႉၵမ်းလဵဝ်။ ပေႃးမၢႆၽူင်းမႅၼ်ႈၸွမ်းတၢင်းလူဝ်ႇႁဝ်း 0823854184 ဢၼ်ၼႆႉမၼ်းဢမ်ႇလီၼႃႇ၊ 18 ၵေႃႈဢမ်ႇလီ၊ 84 ၵေႃႈဢမ်ႇလီၼႃႇ၊ ဢမ်ႇလီၶႃႈ၊ ၼႆႉဢမ်ႇလီ။ 0620450470 ဢၼ်ၼႆႉမၼ်းဢမ်ႇလီၶႃႈ၊ မၼ်းဢမ်ႇလီၶႃႈ။ ပေႃးဝႃႈသူၸဝ်ႈၵႂႃႇသိုဝ်ႉမၢႆၽူင်းၼႆႉ 0 ဢဝ်တူဝ်လဵဝ်ၵူၺ်းၼႃႇ၊ ဢဝ် 0 တူဝ်လဵဝ်ၵူၺ်း၊ 0 ၼႆႉ လူဝ်ႇလႆႈမီးတူဝ်လဵဝ်ၵူၺ်းၶႃႈ။ မၢႆၽူင်းၼႆႉၼႃႇ 0 လူဝ်ႇမီးတူဝ်လဵဝ်ၵူၺ်း။ 0992725867 ဢၼ်ၼႆႉဢမ်ႇလီ၊ ဢမ်ႇလီၶႃႈ၊ 67 ၼႆႉဢမ်ႇလီ။ 27 ၵေႃႈ မၼ်းဢမ်ႇမီးငိုၼ်း၊ 67 ၼႆႉ ပွင်ႇဝႃႈ မူၺ်ႉလူင်ဢႃႈ၊ မီးသင်ၵေႃႈ သဵင်ႈမူတ်းဢႃႈ 67 ၼႃႇ။ သၢဝ်တႆးထုင်ႉယိူင်း သၢဝ်ဝၢၼ်ႈယိူင်းၼႆႉ 062 063 ၼေႃႈ၊ 0633055662 ၼႃႇ။ မၼ်းလီၶႃႈ လုၵ်ႈဢိူၺ်း မၼ်းလီ။ သၢဝ်တႆးထုင်ႉယိူင်းႁဝ်းၼႆႉ ယူႇဝၢၼ်ႈယိူင်းၼႆႉ ယူႇပၼ်ႇတၢင် ယူႇၵွင်းၶၢမ် ယူႇၵုင်းၵျွင်း ယူႇဝၢၼ်ႈတွၵ်ႇ ယူႇၼမ်ႉၵတ်း ယူႇႁၢႆးငိုၼ်း ၼႃႇ ယူႇဝၢၼ်ႈလႂ်ၼႆႉ။ ၵျႃႉ ၵျႃႉ မၼ်းလူဝ်ႇလႅၵ်ႈဢႃႈ မၢႆၽူင်းၼႆႉ ဢမ်ႇလီၶႃႈ ၼႃႇ လႅၵ်ႈႁႃသိုဝ်ႉမႂ်ႇၼႃႇ။ ပေႃးၵႂႃႇသိုဝ်ႉၼႆ ပိူၼ်ႈဢဝ် 0 တူဝ်လဵဝ်ၵူၺ်းၼႃႇ 0 တူဝ်လဵဝ်ၵူၺ်း။ 099 257 4997 ၼႃႇ။ မၼ်းမီးငိုၼ်းၶႃႈ ၵေႃႉၼႆႉၼႆႉ မၼ်းမီးငိုၼ်းၼႃႇ တူဝ်ငိုၼ်းၼႆႉ မီးၵူႈၼေႃႈ။ ၸိုဝ်ႈၸၢမ်ဢူးၶႃႈ တၢင်းလင်ပူၼ်ႉမႃးတႄႉ မႆႈၸႂ်ၼမ်ၼႃႇ။ ပေႃးၸႂ်ႉမၢႆၽူင်းဢၼ်ၼႆႉတၢင်းၼႃႈ ပေႃးၸႂ်ႉမၢႆၽူင်းဢၼ်ၼႆႉတၢင်းၼႃႈ ၸွင်ႇတေလီၶႃႈ လုင်းသြႃႇၼေႃႈ။ 094 463 6586။ ဢၼ်ၼႆႉလီၶႃႈ။ ဢၼ်ၼႆႉ ၸၢမ်ဢူး ၸၢမ်ဢူးၼႆႉ လီၶႃႈၼႃႇ။ ၸႂ်ႉၼႆႉလီၶႃႈ။ 084 633 5247။ ၸႂ်ႉလႆႈၵေႃႈၼႃႇ ၸႂ်ႉလႆႈ။ 099 257 4997 ၼႃႇ။ 997 779 ၼႃႇ။ ပိူၼ်ႈဝႃႈ လဵၵ်ႈၶိုၼ်ႈၶၼ်ၼႃႇ။ မၢႆၽူင်းၸိူဝ်းၼႆႉၼႆႉ မၼ်းမီးမဵတ်ႉတႃႇ မဵတ်ႉတႃႇမၼ်းမီး။ 062 464 0874 ၼႃႇ။ ဢၼ်ၼႆႉ မၼ်းပႆႇၶႅမ်ႉၶႃႈ ၵႂႃႇသိုဝ်ႉမႂ်ႇၵႂႃႇလႃႈၼႃႇ။ ပေႃးၵႂႃႇသိုဝ်ႉမႂ်ႇၵေႃႈ သုၼ်ဢဝ်တူဝ်လဵဝ်ၵူၺ်းၼႃႇ။ ၵႂႃႇႁႃထႅင်ႈ ၵႂႃႇႁႃ ဢၼ်သုၼ်မီးတူဝ်လဵဝ်ၵူၺ်း။ ပေႃးသူၸဝ်ႈၶၢၼ်ႉၵႂႃႇႁႃၼႆၵေႃႈ မႃးဢဝ်တီႈလုင်းသြႃႇၼႆႉ တီႈလုင်းသြႃႇၼႆႉၶၢႆၶႃႈ။ လုင်းသြႃႇၶၢႆမၢႆၽူင်းလီၼႃႇ။ သၢႆဝၼ်း မႂ်ႇသုင်ၶႃႈ ပေႃႈသြႃႇ။ ဢၼ်ၼႆႉၸွင်ႇလီၶႃႈ။ 062 098 0115။ ဢၼ်ၼႆႉဢမ်ႇလီၶႃႈ ဢၼ်ၼႆႉဢမ်ႇလီၶႃႈ။ ၼႆႉမၼ်းဢမ်ႇလီၶႃႈ မၼ်းဢမ်ႇလီၶႃႈၼႃႇ။ မၼ်းဢမ်ႇလီၶႃႈၼေႃႈ။ ဢဝ်ပႅတ်ႈႁေ 062 062 980 115 ၼႆႉ မၼ်းလီၶႃႈ ဢမ်ႇလီ။ 088 230 9482 ၼႃႇ။ ဢၼ်ၼႆႉၵေႃႈ ဢမ်ႇလီၶႃႈ ဢမ်ႇလီ။ ပေႃးၵႂႃႇသိုဝ်ႉမၢႆၽူင်းၼႆႉ သုၼ်ဢဝ်တူဝ်လဵဝ်ၵူၺ်းၼႃႇ ႁႂ်ႈသုၼ်မီးတူဝ်လဵဝ်ၵူၺ်း။ သၢင်ႈတီႈ ဢၼ်ၼႆႉလီဢႃႉ သၢင်ႈတီႈၼႆႉလီဢႃႉ။ ဢၼ်ၼႆႉၼႆႉ 099 297 8787 ၼႃႇ။ ၼႆႉသၢင်ႈတီႈၼႆႉ ၸႂ်ႈၼႆႉ ဢၼ်ၼႆႉလီဢႃႉၼႆႉ ဢၼ်ၼႆႉတႄႉ ဢၼ်ၼႆႉလူၺ်ႈဢႃႉၼႆႉၼႃႇ မီးငိုၼ်းၼမ်ၼႃႇ မီးဢမ်းၼၢတ်ႈ မီးပႃႇရမီႇၼႃႇ။ ဢၼ်ၼႆႉတႄႉလီယူႇ 099 ၵေႃႈလီယူႇ 929 ၵေႃႈလီယူႇ 97 ၵေႃႈလီယူႇ 78 ၵေႃႈလီယူႇ 87 ၵေႃႈလီယူႇ 78 ၵေႃႈလီ 87 ၵေႃႈလီ။ ဢၼ်ၼႆႉလီၵူႈတူဝ်ၼႃႇ။ သၢင်ႈတီႈ သၢင်ႈတီႈၼႆႉ ၸႂ်ႈၼႆလႄႈ ဢၼ်ၼႆႉလႆႈလူၺ်ႈဢႃႉၼႃႇ။ မႂ်ႇသုင်ၶႃႈ ပေႃႈသြႃႇ ၶႃႈၸိုဝ်ႈၸၢႆးၸၢမ်ႇၼႃႇ 062 04 50 04 70 ၼႃႇ။ ဢၼ်ၼႆႉ သုၼ်ၼမ်ၼႃႇ ၸၢႆးဢိူၺ်း သုၼ်ၼမ်ၼႃႇၼႃႇ။ ၵႂႃႇသိုဝ်ႉထႅင်ႈၼႃႇ ၵႂႃႇသိုဝ်ႉမႂ်ႇၼႃႇ။ ပေႃးၵႂႃႇသိုဝ်ႉမႂ်ႇၼႆႉ မၢႆၽူင်းၼႆႉ သုၼ်ပိူၼ်ႈဢဝ်တူဝ်လဵဝ်ၵူၺ်းၼႃႇ ဢဝ်သုၼ်တူဝ်လဵဝ်ၵူၺ်း။ 094 783 6216 ၼႃႇ။ ပေႃႈသြႃႇႁဝ်း တူၺ်းပၼ် ယိင်းၽွင်ႈၶႃႈၼႃႇ။ ယိင်းငိုၼ်းသႂ် လႃႈသဵဝ်ႈ ဢၼ်ၼႆႉမၼ်းလီၼႃႇ။ 2112 ၼႆႉ ပိူၼ်ႈႁၵ်ႉၼႃႇ တၢင်းႁၵ်ႉမၼ်းလီ။ 2112 ၼႆႉ ပႆႇၸႂ်ႉ။ ၼႃႈ။ 1221 ၼႆႉ တၢင်းႁၵ်ႉဢမ်ႇလီၶႃႈ ယႃႇပေၸႂ်ႉၶႃႈ ဢဝ် 8 ႁႂ်ႈလႃႈၼႃႈ။ 2772 ၵေႃႈ ၽၢၼ်ငိုၼ်းဢႃႈၼႃႈ၊ 3773 ၵေႃႈ ၺႃးၽေးဢႃႈၼႃႈ။ 0828859986။ ဢၢၼ်ႇတၼ်းၶႃႈ ၶိုၼ်ႈၵႂႃႇၼႃႈ၊ ၸင်ႇၵွႆႈတူၺ်းပၼ်တၢင်းလင်ၼႃႈ။ ၵမ်းတေတႅမ်ႈပၼ် ဢၼ်လႂ်လီ ဢၼ်လႂ်ဢမ်ႇလီၼေႃႈ။ သွင်ႁူဝ်ၸႂ်ႁူမ်ႈႁၵ်ႉ 0633762193 ဢၼ်ၼႆႉမၼ်းလီ ဢဝ် 8 ႁႂ်ႈလႃႈ ဢဝ် 8 ၵမ်းလဵဝ်ၼႆႉ မၼ်းလီသေဢိတ်းဢႃႈ။ 3773 ၼႆႉၵေႃႈ ၺႃးၽေးၼႃႈ၊ 76 ၵေႃႈ မူၺ်ႉလူင်ၼႃႈ၊ 27 ၵေႃႈ မၼ်းမီးငိုၼ်းၼႃႈ။ ဢၼ်ၼႆႉ ဢဝ် 8 ႁႂ်ႈၼႃႈ။ 0989853659 ဢၼ်ၼႆႉလီယဝ်ႉဢႃႈ၊ ဢၼ်ၼႆႉလီတႄႉတႄႉၼႃႈတႄႉ၊ လီတႄႉတႄႉ လီတႄႉၼႃႈ။ 0991656863 ၼႃႈ။ ၼၼ်ႉၵေႃႈ ၶႅမ်ႉၵႅၼ်ႇၼႆႉ တူဝ်ငိုၼ်းတူဝ်ထွင်ႇ ၸိုဝ်ႈၵေႃႈလီၵႄႈ ၸိုဝ်ႈၵေႃႈလီ မၢႆၽူင်းမၼ်းၵေႃႈလီ။ ၶႅမ်ႉမႃးၶႃႈ လီယဝ်ႉၶႃႈၼႃႈ။ 0991656863 ၼႆႉ ဢၼ်ၼႆႉလီယဝ်ႉၶႃႈၼႃႈ လီယဝ်ႉၶႃႈ ၶႅမ်ႉမႃးၶႃႈ။ ပႃႈယုင်ႇၼႃႈ ပႃႈယုင်ႇ ၽူၼ်ၶမ်းၼႃႈ ၽူၼ်ၶမ်း 0634392627 ၼႃႈ။ 27 ၼႆႉ မၼ်းမီးငိုၼ်း 27 ၼႆႉ ပိူၼ်ႈၸႂ်ႉ 27 ၼႆႉ ဢဝ် 8 ႁႂ်ႈလႃႈၼႃႈ။ 0618141302 ဢၼ်ၼႆႉၵေႃႈ ဢဝ် 8 ႁႂ်ႈမၼ်းလီ။ รัก ไม่มีที่เก็บ ဢၼ်ၼႆႉၼႃႈ မၢႆၽူင်းမၼ်းလီ။ 061 ၵေႃႈဢမ်ႇလီ၊ 8118 ၵေႃႈဢမ်ႇလီ၊ 413 ၵေႃႈဢမ်ႇလီ၊ 30 ၵေႃႈဢမ်ႇလီ၊ ဢၼ်ၼႆႉဢမ်ႇလီၶႃႈ။ ขอบคุณเจ้า นัดดาว สายวัน တႆးၶိူဝ်း 0948988460 ဢၼ်ၼႆႉမၼ်းလီၸႂ် ၼႆႉၸွင်ႇလီၶႃႈ ပေႃႈသြႃႇ။ မၼ်းလီၶႃႈ မၼ်းလီ။ 60 ၼႆႉ ပဵၼ်ၵူၼ်း ဢဝ် 8 ႁႂ်ႈၼႃႈ။ 60 ၼႆႉ မၼ်းလီၶႃႈ ဢဝ် 8 ႁႂ်ႈ။ လူဝ်ႇသိုဝ်ႉမၢႆၽူင်းဢၼ်လီ ဢၼ်လီၸႂ်ႉၼႃႈ၊ မၢႆၽူင်းဢၼ်လီၵေႃႈ မီးၼမ်ၼေႃႈ။ ပေႃႈသြႃႇၼႆႉ ၶၢႆၵူႈဝၼ်းၼၼ်ႉလႄႈ ၶၢႆၵူႈဝၼ်း ၶၢႆၵူႈဝၼ်း သူင်ႇၵူႈဝၼ်းဢႃႈ သူင်ႇၵုင်းထဵပ်ႈ။ ပီႈၼွင်ႉၵုင်းထဵပ်ႈၶဝ် သိုဝ်ႉမၢႆၽူင်းၵေႃႈ သူင်ႇပၼ်ၶဝ်ၼႃႈ။ ၸႃႇလႅၼ်ႇ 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 0657424563 ၼႃႈ။ ဢၼ်ၼႆႉ ၶႅမ်ႉမႃးၶႃႈ၊ ဢၼ်ၼႆႉ လီယဝ်ႉၶႃႈယဝ်ႉ၊ ၸႂ်ႈ ၸႂ်ႈၼႄႇ လီယဝ်ႉၼႃႈ။ ႁၵ်ႉလူၼ်ႉလိူဝ် ၼႃႈ ႁၵ်ႉလူၼ်ႉလိူဝ်။ ၸဵပ်းလူၼ်ႉၸႂ်ၼႃႈ၊ ႁၵ်ႉလူၼ်ႉလိူဝ် ၸဵပ်းလူၼ်ႉၸႂ်။ 0839507384 ဢၼ်ၼႆႉ ဢမ်ႇလီသႄႈ ဢမ်ႇလီ။ 3773 ၵေႃႈ ၺႃးၽေးဢႃႈၼႃႈ။ 8448 ၼႆႉၵေႃႈ ၸၢင်ႈပဵၼ်တွင်ႉၸဵပ်း ႁူင်းၶဝ်ႈၸဵပ်း သႆႈၸဵပ်းၼႃႈ၊ တွင်ႉၸဵပ်း ပဵၼ်ယေႃးၵႃႇတီႈတွင်ႉၼႃႈ။ 84 ၼႆႉ ယႃႇပေၸႂ်ႉ။ ၼႆႉမၼ်းလီၵႃႈ ဢဝ်ပႅတ်ႈႁႂ်ႈၼႃႇ 083-950-7384 ဢၼ်ၼႆႉ ဢဝ်ပႅတ်ႈႁႂ်ႈ။ ၵမ်းၼႆႉ မႂ်ႇသုင်ၶႃႈ ပေႃႈသြႃႇ ၸၢႆးၵမ်ႉၶိူဝ်း ၸၢႆးၸၢမ်ႇၶိူဝ်းၼေႃႈ ၸၢႆးၸၢမ်ႇၶိူဝ်း 063-428-87872 ဢၼ်ၼႆႉမၼ်းလီ ပေႃးဝႃႈ 7227 ၼႆႉ ပိူၼ်ႈၸႂ်ႉၼႃႇ မၼ်းမီးငိုၼ်းၼႃႇ 72 ၼႆႉၼႃႇ 7227 ၼႆႉ ပိူၼ်ႈၸႂ်ႉ မၼ်းမီးငိုၼ်း။ လၢဝ်ၼွႆႉ 063-305-7800 ဢၼ်ၼႆႉၵေႃႈ ဢမ်ႇလီၶႃႈ ပႅတ်ႈႁႂ်ႈလႃႈ ဢမ်ႇလီ ဢမ်ႇလီၸႂ်ႉၶႃႈ။ 099-323-7544။ 094-642-4793 ၼႃႇ ဢၼ်ၼႆႉလီယူႇၶႃႈ။ 94 ၵေႃႈလီ 464 ၼႆႉၵေႃႈလီ 424 ၵေႃႈလီ 7447 ၵေႃႈလီ 7997 ၵေႃႈလီ 9339 ၵေႃႈလီၼႃႇ ဢၼ်ၼႆႉလီၶႃႈ။ မိူင်း မႆႉမီးၼၢမ်းသၵုၼ် 082-411-4159 082-411-4159 ၶႅမ်ႉၵႄႈၵေႃႈၼႆႉႁႄႉ မၢႆၽူင်းၶႅမ်ႉၵႄႈ မိူင်း မႆႉမီးၼၢမ်းသၵုၼ် မၢႆၽူင်းၶႅမ်ႉၵႄႈၼေႃႈ 082-411-4159 ၶႅမ်ႉၵႄႈ မၢႆၽူင်းၶႅမ်ႉၵႄႈၵေႃႈၼႆႉ ၼႃႇ ပေႃးၶႂ်ႈၶၢႆၼႆႉ မႃးၶၢႆပေႃႈသြႃႇၼႆႉ ပေႃႈသြႃႇသိုဝ်ႉၵမ်းလဵဝ်ၼႆႉလႄႈ 082-411-4159 ၶႅမ်ႉၵႄႈ ၼႃႇ ၸၢႆးမိူင်း ၸၢႆးမိူင်း ဢမ်ႇမီးၼၢမ်းသၵုၼ် ၶႅမ်ႉၵႄႈ မၢႆၽူင်းၶႅမ်ႉၵႄႈ သၢင်ႈတီႈၼႆႉ ဢၼ်ၼႆႉၶႅမ်ႉဢေႃႈ ဢၼ်ၼႆႉ မိူဝ်ႈၵႆႈၵေႃႈထၢမ်ဝႃႈ 099-297-8787 ၼႃႇ ဢၼ်ၼႆႉလီဢေႃႈၼႃႇ ၸႂ်ႉၼႄႇ သၢႆဝၼ်း တႆးၶိူဝ်း 094-993-5298 ၼႃႇ ဢၼ်ၼႆႉတႄႉ ၸၢင်ႈထုၵ်ႇႁူၺ်ၼႆႉ 993 ၼႆႉ ထုၵ်ႇႁူၺ် ထုၵ်ႇႁူၺ် တိုတ်ႉထိၼႃႇ။ 091-464-9338 ဢၼ်ၼႆႉထႅင်ႈ မူၺ်ထုၼ် ၵေႃႈ ပေႃး 38 38 ၼႆႉတႄႉ တိုတ်ႉၼႃႈဢမ်ႇထိုင်လင်ၼႆဝႃႇ။ 38 ၼႆႉၼႃႇ ပေႃးတိုတ်ႉၼႃႈဢမ်ႇထိုင်လင် ငိုၼ်းၼႆႉ ပေႃးသိုဝ်ႉမဵဝ်းၵေႃႈ လုတ်ႈမဵဝ်း သိုဝ်ႉမဵဝ်းၵေႃႈ လုတ်ႈမဵဝ်းၼႃႇ သိုဝ်ႉမဵဝ်းၵေႃႈ လုတ်ႈမဵဝ်း ၸိူင်ႉၼၼ်ၼႃႇ သိုဝ်ႉ မၼ်းလႆႈတႄႉ မၼ်းမီးငိုၼ်းၼမ်ၼေႃႈ။ ဢၼ်ၼႆႉၵေႃႈ သၢင်ႈတီႈလႄႈ ဢၼ်ၼႆႉၵေႃႈ သၢင်ႈတီႈဢႃႈ 099-297-8787 လီၶႃႈ ဢၼ်ၼႆႉလီၶႃႈ လီၼႃႇ။ 8778 ၼႆႉ လီဝႃႈၼႃႇ။ ၸၢႆးၵမ်ႉၶိူဝ်း 099-161-5062။ ဢၼ်ၼႆႉၼႆႉ သုၼ်ၼမ်ၼႃႇၼေႃႈ၊ သုၼ်ၼမ်။ ႁႂ်ႈမီးတူဝ်လဵဝ်ၵေႃႈ သုၼ်ၼႆႉ၊ ပေႃးမီးတူဝ်လဵဝ်ၵေႃႈ ၶႅမ်ႉဢႃႈ၊ ပေႃးမီးၼမ်ၼႆ မၼ်းလီ။ သုၼ်ၼႆႉပဵၼ်ယေႃးၵႃႇ၊ သုၼ်ၼႆႉပဵၼ်ယေႃးၵႃႇ၊ ယႃႇပေႁႂ်ႈမီးၼမ်ၼႃႇ၊ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈ။ 062-960-2818။ ဢၼ်ၼႆႉမၼ်းလီၶႃႈ၊ ဢဝ်ပႅတ်ႈႁႂ်ႈၼႃႇ၊ မၼ်းလီၶႃႈ။ ဢၼ်ၼႆႉၶႃႈ 065-227-6312။ ဢၼ်ၼႆႉမၼ်းလီၶႃႈ၊ မၼ်းလီ၊ ဢဝ်ပႅတ်ႈႁႂ်ႈၼႃႇ။ รักไม่มีที่เก็บ 099-237-544။ ဢၼ်ၼႆႉမၼ်းလီ၊ မၼ်းလီၶႃႈ။ 3773 ၼႆႉမၼ်းလီ။ 063-526-3167။ ဢၼ်ၼႆႉမၼ်းလီၶႃႈ၊ 67 ၼႆႉမၼ်းလီ။ 67 76 ၼႆႉပဵၼ်မူၺ်ႉလူင်ဢႃႈ။ မႂ်ႇသုင်ၶႃႈ၊ မႂ်ႇသုင်ၶႃႈ၊ မႂ်ႇသုင်ၶႃႈ။ သြႃႇၸၢႆးၶိူဝ်းသုင်၊ သြႃႇၸၢႆးၶိူဝ်းသုင် မႂ်ႇသုင်ၶႃႈ။ သြႃႇၸၢႆးၶိူဝ်းသုင် ၸုမ်းတုမ်တူၼ်ႈတႆးၼႃႇ၊ တႆးၸွႆႈတႆးၼႃႇ။ မႂ်ႇသုင်ၶႃႈ၊ မႂ်ႇသုင်ၶႃႈ။ 087-33-820-810။ မၼ်းလီ၊ မၼ်းလီၶႃႈ။ 73 37 ၼႆႉ ၺႃးၵႃးၽႃႇ လူတ်ႉၽႃႇၼႃႇ၊ 3773 ၼႆႉၼႃႇ။ 2002 ၼႆႉ ပဵၼ်ယေႃးၵႃႇၼႂ်းတွင်ႉဢႃႈ။ 08 ၼႆႉၵေႃႈ ပဵၼ်မရဵင်းဢႃႈ။ 81 ၼႆႉ ၺႃးပႅတ်ႉၺႃးလႅၼ်ၼႃႇ။ 01 ၼႆႉ ပဵၼ်မႆႉၵဵၼ်း ပဵၼ်ႁူဝ်ၶႆႈၽၢႆႇလဵဝ်။ ဢူဝ်ႈ မၼ်းလီ၊ ဢၼ်ၼႆႉမၼ်းလီၶႃႈ၊ ဢဝ်ပႅတ်ႈႁႂ်ႈၼႃႇ။ မၼ်းလီၶႃႈ၊ မၼ်းလီၶႃႈ။ 087-382-0810။ ဢၼ်ၼႆႉမၼ်းလီ၊ မၼ်းလီ၊ ဢဝ်ပႅတ်ႈႁႂ်ႈ။ မႂ်ႇသုင်ၶႃႈ ပေႃႈသြႃႇႁဝ်းၶႃႈ၊ မႂ်ႇသုင်ၶႃႈ။ ႁႅင်းႁူမ်ႈႁၵ်ႉ 25။ ဢၼ်ၼႆႉသမ်ႉ မႆႉၶူပ်းၶျူႉ။ မႃးဝႆးၼႃႇ ၸိူင်ႉၼႆ ဢမ်ႇတၼ်းတူၺ်းဢႃႈ။ လႅၼ်ႈၶိုၼ်ႈ လႅၼ်ႈၶိုၼ်ႈ ပေႃးတႅမ်ႈၼမ်ၶႅၼ်း ဢမ်ႇတၼ်းတူၺ်းဢႃႈ။ 062-942 ၼႃႇ ဢၼ်ၼႆႉၵေႃႈ ၵႂႃႇဢမ်ႇတၼ်းဢႃႈ၊ ဢၢၼ်ႇဢမ်ႇတၼ်းဢႃႈ။ 087-410-30။ ဢၼ်ၼႆႉၵေႃႈ မၼ်းလီၶႃႈ၊ မၼ်းလီ မၼ်းလီ။ မႂ်ႇသုင်ၶႃႈ ၸၢႆးႁၵ်ႉၶိူဝ်း သႅင်သူၺ်ႇ 094-978-84257။ 84 ၼႆႉ ၸၢင်ႈပဵၼ်ယေႃးၵႃႇၼႂ်းတွင်ႉၼႃႇ၊ 84 ၼႆႉၼႃႇ ပဵၼ်ႁူင်းၶဝ်ႈၸဵပ်း ပဵၼ်တွင်ႉၸဵပ်းၼႃႇ။ 84 ၼႆႉ ယႃႇပေၸႂ်ႉၼႃႇ၊ 84 48 ၼႆႉ ယႃႇပေၸႂ်ႉ။ 081 ၼႃႇ ၶိုၼ်ႈၵႂႃႇ ဢမ်ႇတၼ်း ဢၢၼ်ႇတၼ်း။ 062-559-0558။ ဢဝ် ဢၼ်ၼႆႉမၼ်းလီ မၼ်းလီၶႃႈ။ ႁႃႈမီးၼမ်ၼမ် ႁႃႈမီးသီႇတူဝ်ၵမ်းလဵဝ်။ သုၼ်ၵေႃႈမီးၼႃႇ သုၼ်ၵေႃႈမီးၼမ် ဢၼ်ၼႆႉမၼ်းလီ။ 098-47 ဢၼ်ၼႆႉဢၢၼ်ႇတၼ်း။ 065-210-5863။ ဢၼ်ၼႆႉၵေႃႈမၼ်းလီ။ 2112 ၵေႃႈဢမ်ႇလီၼႃႇ၊ 20 ၵေႃႈဢမ်ႇလီ၊ 10 ၵေႃႈဢမ်ႇလီ။ မႂ်ႇသုင်ၶႃႈ။ ၶႅမ်ႉၼႃႇၶႃႈ တီႈဢႃႇၸၢၼ်ႇလိူၵ်ႈပၼ်မၢႆၽူင်းၶႃႈႁဝ်း။ မိူဝ်ႈလဵဝ်ၼႆႉ ပိူၼ်ႈလင်တူဝ်မိူင်းဢႃႈ၊ လင်တူဝ်လၢႆမိူင်းဢႃႈၼႃႇ၊ မိူင်းတႆး မိူင်းထႆးၼႃႇ။ လင်တူဝ်ၵမ်ႇၽႃႇ မိူဝ်ႈလဵဝ်ၼႆႉ ပိူၼ်ႈလင် ၸူမ်းၸွမ်း ၶိုၼ်ႈယႂ်ႇမႂ်ႇသုင်ၼႃႇ ၶိုၼ်ႈယႂ်ႇမႂ်ႇသုင် ႁိူဝ်ႈႁိူင်းပိူင်းသႂ် လူၺ်းလူၺ်း လူၺ်းလူၺ်း ႁဵင်းႁဵင်း လူၺ်းလူၺ်း ၼႃႇ လူၺ်းဢဝ်ႁႂ်ႈလူၺ်းထႅင်ႈ မၢၵ်ႈမီးဢဝ်ႁႂ်ႈမၢၵ်ႈမီးထႅင်ႈ ၼႃႇ။ မၢႆၽူင်းလီဢႃႈ မၢႆၽူင်းလီဢႃႈ။ ဢၼ်ၼႆႉသမ်ႉ 0881459070။ ဢၼ်ၼႆႉမၼ်းလီ ဢမ်ႇလီ ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 0881459070 ဢၼ်ၼႆႉဢဝ်ပႅတ်ႈႁႂ်ႈ ဢမ်ႇလီ။ မႂ်ႇသုင်ယၢမ်းၵၢင်ၶမ်ႈၶႃႈ မွင်းႁႃၵေႃႈႁၵ်ႉၸႅတ်ႈ ၸႂ်ထိုင်ၵေႃႈယူႇၵႆ။ 0657652622။ ဢၼ်ၼႆႉမၼ်းမီး 76 7667 ၼႆႉပဵၼ်ၸႂ်ႈ 7667 ၼႆႉပဵၼ်ဝႃႈမူၺ်ႉလူင်ဢႃႈ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းသုမ်းၵေႃႈသုမ်းၼႃႇ 7667 ၼႆႉၼႃႇ ဢမ်ႇလီ ဢဝ်ပႅတ်ႈႁႂ်ႈ။ 0618395272 ၼႃႇ ဢၼ်ၼႆႉမၼ်းမီးငိုၼ်း 2772 ၼႆႉမၼ်းမီးငိုၼ်း 1881 ၼႆႉၺႃးလႅၼ်ၼႃႇ။ ႁႃမႂ်ႇၼႃႇ ไม่ดีหมดเลยเหรอครับ หาใหม่เลยครับ หาใหม่ หาใหม่ใหม่เลยครับ ฮ่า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  นะ หาใหม่ครับ มีเยอะ ที่อาจารย์ก็มี จะมาเอาที่นี่ก็ได้เนอะ ที่อาจารย์มีเบอร์ดีนะ เบอร์ดีครับ เบอร์มงคลนะ คนที่ไร้ตัวตน ไร้ตัวตนนะ 0635465586 ၼႃႇ ဢၼ်ၼႆႉလီယဝ်ႉၶႃႈ လီယဝ်ႉ ဢၼ်ၼႆႉလီယဝ်ႉ လီယဝ်ႉၼႃႇ လီယဝ်ႉ ဢၼ်ၼႆႉ 0881459070 ဢၼ်ၼႆႉဢမ်ႇလီ ဢမ်ႇလီၶႃႈ ဢမ်ႇလီၶႃႈ။ မႂ်ႇသုင်မိူၼ်ၵၼ်ၶႃႈ။ ဢူဝ်း ပိူၼ်ႈမေႃလိၵ်ႈတႆးႁႂ်ႈလူး ၸူမ်းၸွမ်းဢႃႈ သႅင်သူၺ်ႇႁဝ်း မေႃလိၵ်ႈတႆးႁႂ်ႈလူး။ 0620311484 ဢဝ် ဢၼ်ၼႆႉမၼ်းလီ မၼ်းလီၶႃႈ။ 20 ၵေႃႈဢမ်ႇလီ 03 ၵေႃႈဢမ်ႇလီ 31 ၵေႃႈဢမ်ႇလီ 84 ၵေႃႈဢမ်ႇလီ 48 ၵေႃႈဢမ်ႇလီ ဢၼ်ၼႆႉမၼ်းလီ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ หาให้หน่อยค่ะ อาจารย์ ได้ไหมครับ หาได้ครับ มาเอาเลย มีไว้อยู่ครับ หาให้หน่อยครับ หาได้เลยครับ เบอร์ดี มีเบอร์ดี หาเงินง่าย นะ หาเงินง่าย ชีวิตสบาย เบอร์ดี มีความสุข เปลี่ยนเบอร์มือถือ เปลี่ยนชีวิต นะ ၸႃႇဢူးမိူင်းသူႈ ၸႃႇဢူးမိူင်းသူႈ မိူင်းသူႈၼႆႉ မိူင်းသထေးလူင်ဢႃႈ မိူင်းမီးသႅင် သႅင်ဢွၵ်ႇမိူင်းသူႈဢႃႈ သႅင်လီၼႆႉ သႅင်လီသီလႅင် သႅင်မိူင်းသူႈ ၸၢႆးမူးႁဵတ်းၵႂၢမ်းဝၢၵ်ႇဝႆႉၼၼ်ႉ။ ၵူၼ်းမိူင်းသူႈၼႆႉ သထေး ၵူၼ်းယူႇမိူင်းသူႈၼႆႉ သထေး မိူင်းဢွၵ်ႇသႅင်ဢႃႈ ၵႂႃႇၶၢႆသႅင်မဵတ်ႉ မၼ်းၵေႃႈလႆႈပဵၼ်လၢႆလၢၼ်ႉဢႃႈၼႃႈ လႆႈလၢႆလၢၼ်ႉဢႃႈ။ ที่ไหนคะ ที่ไหนคะ นะ ที่เชียงใหม่ครับ อยู่ที่เชียงใหม่ครับ อยู่ที่เชียงใหม่ครับ นะ อยู่ที่ไหนครับ อยู่ที่ไหนครับ อาจารย์ อยู่เชียงใหม่ครับ วันนี้ไม่ว่าง วันนี้ไม่ว่าง วันพุธว่าง แพงไหมครับ อาจารย์ ไม่แพงครับ เริ่ม 3,000 นะ เบอร์ดีๆ ก็ 3,000 3,000 นะครับ လိူၵ်ႈႁႂ်ႈလီလီၼႃႇ 3,000။ ပေႃးၶႂ်ႈလႆႈဢၼ်လီၼႆၵေႃႈ မၼ်းၵႃႈၶႃႈၼႃႇ 3,000 ၼႃႇ 3,000 3,000 ၶႃႈ မၼ်းၵႃႈ။ ပေႃးၸႂ်ႉမၢႆၽူင်းလီ ၵျေႃႇၵေႃႈၵျေႃႇ ၵႂႃႇတၢင်းလႂ်ၵေႃႈလွတ်ႈၽေး မီးငိုၼ်းမီးၶမ်း မီးၼႃႈႁိူၼ်းလီ မီးၵေႃႉႁၵ်ႉလီ ၽူဝ်ၵေႃႈႁၵ်ႉမေး မေးၵေႃႈႁၵ်ႉၽူဝ် ၵူၼ်းႁိမ်းႁွမ်းၵေႃႈႁၵ်ႉ ၽႂ်ႁၼ်ၵေႃႈႁၵ်ႉ မီးၵူၼ်းႁၵ်ႉၼမ် မီးၵူၼ်းၸွႆႈလိူဝ် မီးၵူၼ်းၼပ်ႉထိုဝ်ၼႃႇ။ ၵေႃႈပိူဝ်ႈၸိူင်ႉၼၼ်လႄႈ မၢႆၽူင်းၼႆႉ လူဝ်ႇၸႂ်ႉဢၼ်လီၼႃႇ။ ပေႃးမၢႆၽူင်းလီ ႁဝ်းၵေႃႈၵျေႃႇၼႃႇ တူဝ်ၵျေႃႇၸႂ်ၵျေႃႇ မီးငိုၼ်းမီးၶမ်းၼႃႇ။ ႁႃသိုဝ်ႉမၢႆၽူင်းဢၼ်လီၼႃႇ။ ၵေႃႉႁၵ်ႉ မုင်ႈမွင်းပဵၼ်သူၼႃႇ ၼႆႉ ၵေႃႉႁၵ်ႉ မုင်ႈမွင်းပဵၼ်သူ။ ပေႃးသၢဝ်ဢၢၼ်ႇတႄႉ သၢဝ်ယုမ်ႉၵမ်းလဵဝ်ၼႆႉၼႃႇ၊ ပေႃးပဵၼ်သၢဝ်ဢၢၼ်ႇတႄႉ ယုမ်ႉၵမ်းလဵဝ်ၼႃႇ။ မူၺ်ထုၼ်းၼႃႇ မူၺ်ထုၼ်း 082 3399 755 ၼႃႇ။ ၶႅမ်ႉယဝ်ႉၶႃႈ ၶႅမ်ႉယဝ်ႉၶႃႈ ၼႃႇ ၶႅမ်ႉယဝ်ႉ။ ၸႂ်ႈလႄႈဝႃႈ 399 ၼႆႉ ပွၵ်ႈထီႇၼႃႇ၊ 399 ၼႆႉ ပွၵ်ႈထီႇ တိူဝ်ႉထီႇၼႃႇ ပိူၼ်ႈႁွင်ႉတိူဝ်ႉထီႇ၊ ၵႆႉပွၵ်ႈထီႇ ၵႆႉတိူဝ်ႉထီႇၼႃႇ 399။ ပေႃးၽႂ်ၶႂ်ႈပွၵ်ႈထီႇ ပေႃးၽႂ်ၶႂ်ႈတိူဝ်ႉထီႇၼႆႉ 6399 ၼႃႇ 6399 9399 လႄႈၵေႃႈ 5399 ၼႃႇ 4699။ ၸိူဝ်းၼႆႉ ၵႆႉတိူဝ်ႉထီႇၼႃႇ ၵႆႉပွၵ်ႈထီႇၼႃႇ။ မိူဝ်ႈၼႆႉ ဝၼ်းထီႉ 13 14 ဢႃႇ ဝၼ်းထီႉ 16 ၼႆႉ သိုဝ်ႉလႆႈၼႃႇ သိုဝ်ႉထီႇၼႃႇ 082 3399 ၼႃႇ။ ၵူၼ်းၵေႃႉၼႆႉ တီႈၸႂ်ႉသိုဝ်ႉၼႆႉ ပေႃးဝႃႈ မၢႆၽူင်းမီး 399 ၼႆႉ ပေႃးသိုဝ်ႉၵေႃႈ ၵႆႉတိူဝ်ႉၼႃႇ။ ၸၼ်ႁွမ် လိူၼ်ၵႅဝ်ႈ လိူၼ်ၵႅဝ်ႈ 094 734 7796 ၼႃႇ မၼ်းလီ။ 7337 ၼႆႉ ၺႃးၵႃးၽႃႇ လူတ်ႉၽႃႇၼႃႇ ၼႃႇ မီးၽေးဢုပတ်ႉတိႁဵတ်ႇၼႃႇ။ 3773 ၼႆႉ မီးၽေးၼမ်ၼႃႇ တုၵ်ႉၶၸႂ်ၼမ်ၼႃႇ ဢုပသၵ်ႉၼမ်ၼႃႇ ၽေးၼမ်ၼႃႇၼႃႇ။ 3773 ၼႆႉ ယႃႇပေၸႂ်ႉၼႃႇ။ တႆးသၼ်လွႆလဵင်း ဢူဝ်ႈ ယူႇၵႆၵၼ်ၼႆႉ တႆးလွႆလဵင်းၼႆႉ သၼ်လွႆလဵင်းၼႆႉ ယူႇၵႆဢိူဝ်ႈ။ မႂ်ႇသုင်ၶႃႈ ပီႈၼွင်ႉတႆးသၼ်လွႆလဵင်း ၼႃႇ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးဝႃႈ မၢႆၽူင်းၼႆႉ ပေႃးဢမ်ႇႁူႉၼႆၵေႃႈ ထူဝ်းမႃးထၢမ်ၼႃႇ။ ပေႃးဝႃႈ တေၵႂႃႇသိုဝ်ႉၼႆၵေႃႈ ထူဝ်းမႃးထၢမ်။ ပေႃးဝႃႈ ဢမ်ႇၵႂႃႇသိုဝ်ႉ တၢင်ႇတီႈၼႆႉ ႁႃယၢပ်ႇၼႃႇ၊ ႁႃၵေႃႈဢမ်ႇလႆႈ ႁႃၵေႃႈဢမ်ႇၺႃးၼႆၵေႃႈ မႃးသိုဝ်ႉတီႈလုင်းသြႃႇၼႆႉၼႃႇ၊ မႃးသိုဝ်ႉတီႈလုင်းသြႃႇၼႆႉ တီႈၼႆႈမီးဢၼ်လီမၼ်း။ 094 834 424 419။ ၵေႃႈ ၸူဝ်ႈပႆႇမီးငိုၼ်းၼမ်ၵေႃႈ ၸႂ်ႉၼႆႉ၊ ပေႃးမီးငိုၼ်းၼမ်ၵေႃႈ သိုဝ်ႉမႂ်ႇၼႃႇ။ ပေႃးဝႃႈ ဢၼ်ၼႆႉ မၼ်းမီး 83 ၵေႃႈဢမ်ႇလီ၊ 384 48 ၵေႃႈဢမ်ႇလီၼႃႇ၊ ဢမ်ႇလီ။ ဢၼ်ၼႆႉသမ်ႉ 063 401 8960 ၼႃႇ။ ဢၼ်ၼႆႉၵေႃႈ ဢမ်ႇလီၶႃႈ ဢမ်ႇလီ ဢမ်ႇလီ 60 ယူႇတၢင်းပၢႆၼႆႉ ငိုၼ်းႁူဝ်ႈၶႃႈၼႃႇ။ မွင်းႁႃၵေႃႈ ႁၵ်ႉၸႅတ်ႈ 065 648 6866 ၼႃႇ။ ဢၼ်ၼႆႉၵေႃႈ ၸႂ်ႉၼႆႉၼႃႇ ၸႂ်ႉၼႆႉ။ ဢၼ်ၼႆႉၶႃႈလူး ၸွင်ႇပွၵ်ႈထီႇၶႃႈ ၸွင်ႇပွၵ်ႈထီႇၶႃႈ။ ၼၼ်ႉ မၢႆၽူင်းပွၵ်ႈထီႇၼႆႉ တေမီးႁင်းၵူၺ်းမၼ်းၵေႃႈ 824 ၼႃႇ မၢႆၽူင်းပွၵ်ႈထီႇ 824 428 ဢၼ်ၼႆႉ မၢႆၽူင်းပွၵ်ႈထီႇ 399 ၼႃႇ 9399 9399 6399 5399 ၸိူဝ်းၼႆႉ မၢႆၽူင်းပွၵ်ႈထီႇ။ 085 3570 458 ဢၼ်ၼႆႉ မၼ်းလီ မၼ်းလီ မၼ်းမီးငိုၼ်းၵႃႈ ဢၼ်ၼႆႉတႄႉ ယႃႇပေၸႂ်ႉ။ လၢဝ်ထႆးယႂ်ႇ ဢေႃႈၶႃႈ ၸူမ်းယဝ်ႉၶႃႈ မႂ်ႇသုင်ၶႃႈ ပေႃႈသြႃႇၵုမ်းမိူင်းလီၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ လုင်းသြႃႇၶႃႈ မႂ်ႇသုင်ၶႃႈ။ တႆးႁၵ်ႉတႆး တႆးႁၵ်ႉတႆးမႃးၵမ်းၼႆႉ ၵမ်းတႄႉ တႆးၸွႆႈတႆးၼႆႉၵေႃႈ သမ်ႉတေမႃးထႅင်ႈ။ မၼ်းမီးၸုမ်း တႆးၸွႆႈတႆးၼႆႉမီးၸုမ်း တႆးႁၵ်ႉတႆးၼႆႉၵေႃႈမီးၸုမ်း ၸုမ်းတႆးႁၵ်ႉတႆးၼႃႇ ၸုမ်းတႆးၸွႆႈတႆးၼႃႇ တႆးၸွႆႈတႆး။ မိူဝ်ႈလဵဝ်ၼႆႉ မိူဝ်းၸွႆႈၵၼ်ၼႂ်းမိူင်းတႆးဢႃႉ ၼမ်ႉထူမ်ႈမိူင်းတႆးဢႃႉၼႃႇ။ 061 165 8823 ၼႃႇ ဢၼ်ၼႆႉၵေႃႈၸႂ်ႈလႄႈဢႃႉ။ မိူင်းတႆးႁဝ်းၼႆႉ ၼမ်ႉထူမ်ႈ ၾူၼ်တူၵ်း ၵွပ်ႈပိူဝ်ႈပိူၼ်ႈၽၼ်းတူၼ်ႈမႆႉၼမ်ၼႃႇ။ ပေႃးတူၼ်ႈမႆႉၵႄႇဝႆႉၼႆ ၼမ်ႉထူမ်ႈ၊ ပေႃးတူၼ်ႈမႆႉၼမ်ၼႆ ၼမ်ႉထူမ်ႈ။ ၵွပ်ႈပိူဝ်ႈပိူၼ်ႈတႅပ်းပႅတ်ႈတူၼ်ႈမႆႉလူင်ၼမ်ၼႃႇ ၵေႃႈၼမ်ႉထူမ်ႈတႄႉတႄႉ။ 099 215 6301 ဢၼ်ၼႆႉတႄႉမၼ်းလီ 2112 ၼႆႉ တၢင်းႁၵ်ႉမၼ်းလီၼႃႇ။ 2112 ပိူၼ်ႈႁၵ်ႉႁဝ်း တၢင်းႁၵ်ႉဢမ်ႇလီ တၢင်းႁၵ်ႉဢမ်ႇလီၼႆၶႃႈဝႃႈ။ 0110 ၼႆႉၶႃႈ ပဵၼ်ယေႃးၵႃႇ ႁူဝ်ၸဵပ်းႁူဝ်ၶႆႈ ႁူဝ်ၶႆႈၽၢႆႇလဵဝ် ႁူဝ်ဢူးယဵၼ်းၼႆႉ ႁူဝ်ၸဵပ်းႁူဝ်ၶိုၼ်ႈၶႃႈ။ 099 257 4997 ဢၼ်ၼႆႉလီၶႃႈၼႃႇ။ 063 158 2578 ဢၼ်ၼႆႉတႄႉမၼ်းလီ ဢမ်ႇလီ ဢမ်ႇလီၶႃႈ ဢမ်ႇလီၶႃႈ။ 099 257 4997 ဢၼ်ၼႆႉလီၶႃႈ လီဢႃႉ။ တႆးသၼ်လွႆလဵင်း 097 ဢၼ်ၼႆႉတႄႉ 877 ၸဵတ်းသၢမ်တူဝ်ၼႆႉ ပဵၼ်တၢင်းသုင်လွႆလဵင်းဢၼ်ၼႆႉ 877 8777 ထတ်း တၢင်းသုင်လွႆလဵင်း။ မၢႆၽူင်းၸဝ်ႈၼႆႉ မၼ်းပႆႇလီ မၼ်းမီး 67 6776 ၼႆႉ ပိူၼ်ႈၸႂ်ႉၼႃႇ မၼ်းလီ။ 6776 ၼႆႉ မူၺ်ႉလူင်ဢႃႉ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းပဵၼ်ၵေႃႈပဵၼ် ဢမ်ႇတၼ်းၺႃးၽေးၵေႃႈၺႃးၽေးဝႃႈ။ 6776 ၼႆႉ ပိူၼ်ႈၸႂ်ႉၼႃႇ 6776 ၼႆႉ ပိူၼ်ႈၸႂ်ႉ။ 2772 ဢၼ်ၼႆႉ ၽၢၼ်ငိုၼ်းၼႃႇ။ 3773 ၼႆႉ ၺႃးၵႃးၽႃႇ လူတ်ႉၽႃႇၼႃႇ ၺႃးၽေးၼမ်ၼႃႇ ပိူၼ်ႈႁၵ်ႉႁဝ်း ၺႃးၽေးၼမ်ၼႃႇ 3773 ၼႃႇ။ 2772 ၼႆႉၵေႃႈ ၽၢၼ်ငိုၼ်းၼႃႇ။ 1881 ဢၼ်ၼႆႉၵေႃႈ ၺႃးပႅတ်ႉၺႃးလႅၼ်ၼႃႇ ၼႆႉ ၺႃးပႅတ်ႉၺႃးလႅၼ်။ 094 920 7199 ဢၼ်ၼႆႉၵေႃႈ မီးသုၼ်ၼမ်ၼႃႇ။ ပေႃးမီးသုၼ်ၼမ်ၼႆႉ မၼ်းပႆႇၵျႃႉ ႁႃထႅင်ႈၼႃႇ ၵႂႃႇႁႃထႅင်ႈ ႁႃမႂ်ႇၼႃႇ ႁႃမႂ်ႇ။ ပေႃးၵႂႃႇသိုဝ်ႉမႂ်ႇၼႆ သုၼ်ႁႂ်ႈတူဝ်လဵဝ်ၵူၺ်းၼႃႇ ႁႂ်ႈမီးသုၼ်တူဝ်လဵဝ်ၵူၺ်း။ ယိင်းသၢဝ်တႆး ယိင်းသၢဝ်တႆးဢွၼ်ႇၸႂ်ၼမ်ၼႃႇ။ ဢူဝ်း ယိင်းသၢဝ်တႆးၸႂ်ၼမ်ၼႃႇ။ ဢၼ်ၼႆႉ မၼ်းတႅမ်ႈၵေႃႉလဵဝ်မၼ်းၼႃႇ။ ႁႃႉ လုင်းသႅမ် ဢမ်ႇလႆႈဝႃႈၽႂ် ဢမ်ႇလႆႈဝႃႈၽႂ်ၵေႃႈ မၼ်းတႅမ်ႈၵေႃႉလဵဝ်မၼ်း ၸိုဝ်ႈၾဵတ်ႉမၼ်းၼႃႇ။ ၵေႃႉၼႆႉႁမ်ႉ 094 ဢၢၼ်ႇပေႃးဢမ်ႇတၼ်းၼေႃႈ။ 094 8769526။ ဢၼ်ၼႆႉမၼ်းမီး 76 ဢႃႈ၊ 76 ၼႆႉမၼ်းလီ။ 08741030 ဢၼ်ၼႆႉၵေႃႈ ဢမ်ႇလီၵႃႈ ဢမ်ႇလီ။ 09797211 ဢၼ်ၼႆႉၵေႃႈ ဢမ်ႇလီၵႃႈ ဢမ်ႇလီ။ 4428 ၼႃႇ။ ပေႃးဝႃႈမၼ်းမီး 72 ၵေႃႈ ဢမ်ႇလီ၊ 21 ၵေႃႈ ဢမ်ႇလီၶႃႈ။ 0947597109 ဢၼ်ၼႆႉၵေႃႈ ဢမ်ႇလီၶႃႈ။ မၼ်းသုၼ်ၼမ်ၼႃႇ။ ပေႃးၵႂႃႇသိုဝ်ႉၼႆ သုၼ်မီးတူဝ်လဵဝ်ၵူၺ်း။ 0992329839။ ၼႆႉ ပႆႇပေႃးၶႅမ်ႉတႄႉတႄႉ 3883 ၼႆႉ ပႆႇၶႅမ်ႉ။ 061908768 ဢၼ်ၼႆႉမၼ်းလီ 76။ 097906604240 ဢၼ်ၼႆႉၵေႃႈ ဢမ်ႇပႆႇလီ ပႆႇၶႅမ်ႉၶႃႈ။ သွင်ဢၼ်ၼႆႉ ပႆႇၶႅမ်ႉၶႃႈ။ ႁႃမႂ်ႇၶႃႈ ႁႃမႂ်ႇၼႃႇ။ လူဝ်ႇႁၼ်မႂ်ႇမႂ်ႇ ႁၼ်ၶႅမ်ႉၶႅမ်ႉၸႂ်ႉၼေႃႈ။ ႁၼ်ၶႅမ်ႉၶႅမ်ႉ။ 0984714218။ ဢၼ်ၼႆႉမၼ်းပႆႇလီ 18 ၼႆႉမၼ်းလီ။ သႅင်သူၺ်ႇ သႅင်သူၺ်ႇ။ 0949832621 ၼႃႇ၊ 21 ၼႆႉမၼ်းလီ ပိူၼ်ႈႁၵ်ႉ။ 21 12 ၼႆႉ တၢင်းႁၵ်ႉမၼ်းလီ။ 09259118214။ ဢၼ်ၼႆႉၵေႃႈဢမ်ႇလီ ပေႃးဝႃႈမီး 21၊ 21 ၵေႃႈဢမ်ႇလီ၊ 18 ၵေႃႈဢမ်ႇလီၼႃႇ။ 062768244 ဢၼ်ၼႆႉမၼ်းမီး 76 ဢႃႈ၊ 27 ၵေႃႈဢမ်ႇလီ၊ 76 ၵေႃႈဢမ်ႇလီ။ ဝၢႆးလဵဝ်ၼႆႉ ၶၢဝ်းယၢမ်းလႆႈ 1 ၸူဝ်ႈမူင်းတဵမ်ယဝ်ႉၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ ၵူႈၵေႃႉၵူႈၵူၼ်းၶႃႈ။ ဝၼ်းမႂ်ႇ ႁဝ်းမႃးႁူပ်ႉၵၼ်ထႅင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ၶၢဝ်းယၢမ်းတဵမ် 1 ၸူဝ်ႈမူင်းၶႃႈ။ ယွၼ်းသူးႁႂ်ႈသူၸဝ်ႈႁဝ်းၶႃႈ ၵူႈၵေႃႉၵူႈၵူၼ်းၼေႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင်ၼႃႇ ႁႂ်ႈမီးငိုၼ်းမီးၶမ်းၼမ်ၼမ်ၶႃႈ ႁႂ်ႈလွတ်ႈၽေးၶႃႈ ႁႂ်ႈမီးမၢႆၽူင်းလီလီၵၼ် ၵူႈၵေႃႉၵေႃႉသေၵမ်းၶႃႈၼေႃႈ။ ဢၼ်ၼႆႉ တူၺ်းပၼ်ထႅင်ႈၵေႃႉၵွၼ်ႇ။ 0652400473 ဢၼ်ၼႆႉတႄႉ မၼ်းလီၶႃႈ မၼ်းလီ မၼ်းလီ မၼ်းလီၶႃႈ။ 73 ၼႆႉ လီၵူဝ်ၼႃႇ ပိူၼ်ႈၸႂ်ႉၼႃႇ။ 0942978367 ဢၼ်ၼႆႉၵေႃႈ ဢမ်ႇလီၶႃႈ၊ 67 ၼႆႉၵေႃႈ ဢမ်ႇလီၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ဝၼ်းၽုၵ်ႈ ဝၼ်းႁိုဝ်း ႁူပ်ႉၵၼ်ထႅင်ႈၶႃႈ။ မိူဝ်ႈၼႆႉၵေႃႈ ၶၢဝ်းယၢမ်းမၼ်း တဵမ် 1 ၸူဝ်ႈမူင်းၶႃႈ။ ႁဝ်းၶႃႈ ယွၼ်းမႂ်ႇသုင် ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းႁဝ်းၶဝ် ၽူႈပၼ်ႁႅင်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈၶိုၼ်ႈယႂ်ႇမႂ်ႇသုင်ၵူႈၵေႃႉၶႃႈ။ ႁႂ်ႈပဵၼ်သထေးလူင်ၶႃႈ၊ ႁႂ်ႈပဵၼ်ပေႃႈလဵင်ႉပိူၼ်ႈ၊ ႁႂ်ႈပဵၼ်မႄႈလဵင်ႉပိူၼ်ႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။